မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 1 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၾႆးမႆႈႁူင်းသဝ်းၵူၼ်းပၢႆႈၽေးႁၢဝ်ႈႁႅင်း ႁဵတ်းႁႂ်ႈၵူၼ်း 2000 ပၢႆ ႁၢမ်းတီႈယူႇၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈ လွင်ႈလီႁူႉလႄႈလီၾၢင်ႉ ၵဵဝ်ႇလူၺ်ႈလွင်ႈၵူၼ်းတီႈဢၼ်ၵိၼ်ယႃႈႁႄႉၵင်ႈသၼ်ထေႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈပွၵ်ႈၵမ်းယႂ်ႇ တီႈႁူင်းသဝ်းၵူၼ်းပၢႆႈၽေး ၸၢဝ်းရူဝ်ႇႁိၼ်ႇၵျႃႇ ဢၼ်မီးဝႆႉယူႇတီႈ ၶွၵ်ႉပႃႇသႃႇ ၼႂ်းမိူင်းပင်းၵလႃးတဵတ်ႉၼႆၶႃႈ။ ႁဵတ်းႁႂ်ႈႁိူၼ်းယေးဢၼ်ထုၵ်ႇၺႃးၾႆးမႆႈၵႂႃႇၼႆႉ တီႈဢေႇမၼ်းမီးယူႇ 335 လင်ၶႃႈ။ ယဝ်ႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၶဝ်ၼႆႉၶႃႈၼႃႇ 2000 ပၢႆ ႁၢမ်းတီႈယူႇတၼ်းသဝ်းၵႂႃႇ ဝႃႈၼႆၶႃႈဢေႃႈ။ ၾႆးမႆႈၼႂ်းပွၵ်ႈၵမ်းၼႆႉၶႃႈၼႃႇ ၵေႃႈလႆႈပဵၼ်တီႈႁူင်းသဝ်းၵူၼ်းပၢႆႈၽေးမၢႆ 16 ၶႃႈ။ တေလႆႈဝႃႈပဵၼ်ၼိုင်ႈၼႂ်း 30 ႁူင်းသဝ်းဢၼ်မီးဝႆႉယူႇတီႈၶွၵ်ႉပႃႇသႃႇၼႆဢေႃႈ။ ပိုၼ်ႉတီႈတီႈၼႆႈၼႆႉၼႆ တေလႆႈဝႃႈပဵၼ်သုၼ်ႁူမ်ႈႁူင်းပၢႆႈၽေးဢၼ်ယႂ်ႇတီႈသုတ်းၼႂ်းလူၵ်ႈၵေႃႈဝႃႈလႆႈ။ ပဵၼ်တီႈလိုဝ်ႈယူႇသဝ်းၶွင်ၸၢဝ်းရူဝ်ႇႁိၼ်ႇၵျႃႇ ဢၼ်ပၢႆႈၽေးလုၵ်ႉတီႈမိူင်းႁူမ်ႈတုမ်သေၵေႃႈ ၶဝ်ႈၵႂႃႇယူႇသဝ်းဝႆႉတီႈၼၼ်ႈ ၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၸွႆႈထႅမ်ၶဝ်ၼႆႉၵေႃႈ လၢတ်ႈဝႃႈ ႁိူၼ်းသဝ်းၵူၼ်းပၢႆႈၽေးၵမ်ႈပႃႈၼမ်ၼႆႉ ဢဝ်မႆႉ တေလႆႈဝႃႈ မႆႉပူၵ်ႇမႆႉသၢင်းဝႃႇ ဢၼ်ပဵၼ်ၽႃႈၵေႃႇၽႃႈယၢင် ၽလၢတ်ႉသတိၵ်ႉ လႄႈၸိူဝ်းၼႆႉမႃးႁဵတ်းၵူၺ်းၼႆၶႃႈ။ လႄႈႁူင်းသဝ်းၶဝ်ၼၼ်ႉၼႆႉ ပိူၼ်ႈဢွၵ်ႇပႅပ်ႇ ဢွၵ်ႇ တေလႆႈဝႃႈ ပိူင်ၾၢင် ပိူဝ်ႈတႃႇၸၢင်ႈယူႇသဝ်းလႆႈ 6 ထိုင် 12 လိူၼ်ၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ ၵူၼ်းဝၢၼ်ႈၶဝ်တႄႉၵေႃႈ ယူႇသၢင်ႈသဝ်းမႃး ၶၢဝ်းတၢင်းပဵၼ်လၢႆပီ ႁဵတ်းၸိူင်ႉၼႆ လင်ၼိုင်ႈလႄႈလင်ၼိုင်ႈ သမ်ႉယူႇၸမ်ၵၼ်ႁႅင်းၼႃႇလႄႈၼႆ ႁဵတ်းႁႂ်ႈၾႆးၼႆႉ မၼ်းလုၵ်ႉလၢမ်းမႆႈၵႂႃႇလႆႈဝႆး ႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ႁူဝ်ၼႃႈ IOM တီႈၼႂ်းမိူင်းပင်းၵလႃးတဵတ်ႉၼႆႉၵေႃႈ လၢတ်ႈဝႃႈ ပေႃးဝႃႈလႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈၸိူင်ႉၼႆယဝ်ႉၼႆၵေႃႈ ၼႄႉၼွၼ်းၼႆၶႃႈၼေႃႈ မီးၽွၼ်းတုမ်ႉယွၼ်ႈတေႃႇ လွင်ႈယူႇလွင်ႈသဝ်း လွင်ႈၶိူင်ႈၸႂ်ႉၶူဝ်းတိုဝ်းၵူၼ်းဝၢၼ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸႂ်ႉၶၢဝ်းယၢမ်းႁိုင်မွၵ်ႈ 3 ၸူဝ်ႈမူင်းၼႆႉ ၸင်ႇၵွႆႈၶႄမွတ်ႇၾႆးလႆႈ ႁဵတ်းၸိူင်ႉၼႆ။ ၵူၼ်းလူႉသဵင်ႈသၢႆၸႂ်တႄႉၵေႃႈ ဢမ်ႇမီး ၵူၼ်းမၢတ်ႇၸဵပ်းတႄႉၵေႃႈ မီးယူႇ ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇၸွႆႈထႅမ်ၽေးၼေႃႇဝေးၶဝ်လၢတ်ႈဝႃႈ ၵူၼ်းဝၢၼ်ႈတီႈဢၼ်ႁူပ်ႉထူပ်းၺႃးၽေးပွၵ်ႈၵမ်းၼႆႉၼႆႉ ၶဝ်ၼႆႉၵေႃႈ လႆႈလူႉသုမ်းၵႂႃႇ ၶူဝ်းၶွင်ငိုၼ်းၶမ်း ၶိူင်ႈၸႂ်ႉၶူဝ်းတိုဝ်းၶူဝ်းၼုင်ႈ တၢင်းဝႆၸိူဝ်းၼႆႉတင်းမူတ်းၼႆၶႃႈၼႃႇ ပႃးၸဵမ်ၽိုၼ်လိၵ်ႈၽိုၼ်လၢႆး ဢၼ်လမ်ႇလွင်ႈဝႆၵပ်းတူဝ်ၸိူဝ်းၼႆႉၶႃႈ။ ၼႄႉၼွၼ်းဝႃႈ တိူဝ်ႉၶိုၵ်ႉတေႃႇၽဝၸၢတ်ႈပၢၼ်ၶဝ် တႃႇတေၶဝ်ႈထိုင်သုၼ်ႇလႆႈၼႂ်းဢၼႃႇၵၢတ်ႈမိူဝ်းၼႃႈၼႆၶႃႈဢေႃႈ။ ၸိူင်ႉၼင်ႇဝႃႈၶႃႈၼေႃႈ ဝတ်းဝႆဢၼ်ဝႃႈၼႆႉ လမ်ႇလွင်ႈၼႃႇၼႆၶႃႈ။ တၢင်းၾၢႆႇၸွႆႈထႅမ်ၶဝ်လၢတ်ႈထႅင်ႈဝႃႈ ဢၼ်တႄႉမၼ်း မိူဝ်ႈဢွၼ်တၢင်းၼႆႉ ပိူၼ်ႈၵေႃႈမီးၽႅၼ်တီႈတေသၢင်ႈပၼ်ႁူင်းသဝ်း ၼင်ႇႁိုဝ်ၵူၼ်းပၢႆႈၽေးၶဝ်ၸၢင်ႈယူႇလႆႈၶၢဝ်းယၢဝ်း ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ဢိင်ၼိူဝ်လၢႆလၢႆလွင်ႈႁေၵေႃႈ ငိုၼ်းၼႆႉမၼ်းမႃးၼၼ်ႉၶႃႈၼႃႇ။ မိူဝ်ႈပီ 2025 ၼႆႉၵေႃႈ ထုၵ်ႇၺႃးပိူၼ်ႈတတ်းပႅတ်ႈ ငိုၼ်းၸွႆႈ ငိုၼ်းၵမ်ႉၸွႆႈ ႁဵတ်းၸိူင်ႉၼႆႁေလႄႈၵေႃႈ ဢမ်ႇလႆႈႁဵတ်းၸိူင်ႉၼႆ။ ၼွၵ်ႈလိူဝ်သေၼၼ်ႉၶႃႈ လွင်ႈၾႆးမႆႈၼႂ်းပွၵ်ႈၵမ်းၼႆႉၼႆႉ ယင်းၸၢင်ႈတိူဝ်ႉၶိုၵ်ႉတေႃႇပႃး လွင်ႈၼမ်ႉ လွင်ႈယူႇသၢင်ႈသဝ်း ၵဵဝ်ႇလူၺ်ႈလွင်ႈပၢႆးယူႇလီ သုၼ်ၵၢၼ်ႁဵၼ်းႁူႉ 11 တီႈ လႄႈၸိူဝ်းၼႆႉ ပႃးၸဵမ်သဵၼ်ႈတၢင်းသၢႆတၢင်း လႄႈၸိူဝ်းၼႆႉ ပႃးထႅင်ႈလူးၵွၼ်ႇယဝ်ႉၼႆၶႃႈဢေႃႈ။ ၸၢဝ်းရူဝ်ႇႁိၼ်ႇၵျႃႇၼႆႉၵေႃႈ တေမီးယူႇမွၵ်ႈ 700,000 ၵေႃႉ လႄႈၸိူဝ်းၼႆႉၼေႃႈ။ ၸိူဝ်းၶဝ်ၼႆႉၵေႃႈ ပၢႆႈၽေးလုၵ်ႉမႃးတီႈၸႄႈမိူင်းရၶႅင်ႇ မိူင်းႁူမ်ႈတုမ် မိူဝ်ႈပီ 2017 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၼႃႇ။ ႁေၵေႃႈ မိူဝ်ႈလဵဝ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းဝႆႉယူႇ ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈၼေႃႈ။ ၸိူဝ်းၶဝ်ၼႆႉၵေႃႈဝႃႈ ၶဝ်ၼၼ်ႉထုၵ်ႇၺႃး ပူၼ်ႉပႅၼ်ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၼေႃႈ ပႃးမိူၼ်ၸိူင်ႉဝႃႈ ၺႃးၵႂၢတ်ႇလၢင်ႉဝႃႈႁင်ဝႃႈ ႁဵတ်းၼႆ ၸိူင်ႉၼႆဢေႃႈ။ ဢိင်ၼိူဝ်လွင်ႈဢမ်ႇၼိမ်သဝ်း ဢၼ်ပဵၼ်ယူႇတီႈၼႂ်းမိူင်းရၶႅင်ႇၼေႃႈ ဝူင်ႈၵၢင်ၶွင်ႇသီႇသိုၵ်းမၢၼ်ႈ လႄႈတင်းတပ်ႉ AA ၶဝ်ၼၼ်ႉသေၼႆႉၵေႃႈ တေႃႇထိုင်ယၢမ်းလဵဝ်ၼႆႉၵေႃႈ ယင်းတိုၵ်ႉႁဵတ်းႁႂ်ႈ ဢၼ်ပဵၼ်ၸၢဝ်းရူဝ်ႇႁိၼ်ႇၵျႃႇၶဝ် လၢႆမိုၼ်ႇၵေႃႉၼႆႉၶႃႈၼေႃႈ လႆႈဢွၼ်ၵၼ်ပၢႆႈၶဝ်ႈတီႈၼႂ်းမိူင်းပင်းၵလႃးတဵတ်ႉယူႇ ၶိူဝ်းယႂ်ႇဝႃႈၼႆၶႃႈ။ လႆႈႁူႉဝႃႈ တင်ႈတႄႇ ဝူင်ႈၵၢင်ပီ 2018 တေႃႇထိုင် 2025 ၼႆႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈ တီႈႁူင်းသဝ်းၵူၼ်းပၢႆႈၽေး ၶွၵ်ႉပႃႇသႃႇၼႆႉယဝ်ႉ 2400 ပွၵ်ႈၼႆႉၶႃႈ။ ႁဵတ်းႁႂ်ႈတိူဝ်ႉၶိုၵ်ႉတေႃႇၵူၼ်းပၢႆႈၽေးၼႆႉ မွၵ်ႈ 100,000 ၵေႃႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ AP ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵိၼ်ယႃႈႁႄႉၵင်ႈသၼ်ႇထေႇ ၶၢဝ်းႁိုင်ဢၼ်ဝႃႈၼၼ်ႉ ၸၢင်ႈတိူဝ်ႉၶိုၵ်ႉပၢႆးယူႇလီတႄႉယူႇႁႃႉၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ ၵၢၼ်တီႈၵိၼ်ယႃႈႁႄႉၵင်ႈသၼ်ႇထေႇၶၢဝ်းႁိုင်ၼၼ်ႉ ဢမ်ႇမီးၽွၼ်းတုမ်ႉယွၼ်ႈတိူဝ်ႉၶိုၵ်ႉတေႃႇပၢႆးယူႇလီသင် ၸိူဝ်ႉၼင်ႇဝႃႈ ႁူႉလွၵ်းလၢႆးၵိၼ်လႄႈ ၵိၼ်ထုၵ်ႇမႅၼ်ႈလွၵ်းလၢႆးမၼ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၽွၼ်းလီ ဢၼ်ၵိၼ်ယႃႈႁႄႉၵင်ႈသၼ်ႇထေႇၶႃႈ။ ၼိုင်ႈ ႁဵတ်းႁႂ်ႈႁူဝ်လိူၼ်မႃးမၢၼ်ႇ ပေႃးယဝ်ႉၵေႃႈ လွင်ႈၸဵပ်းတွင်ႉမိူဝ်ႈႁူဝ်လိူၼ်မႃးၼႆႉၵေႃႈ လူတ်းယွမ်းၼႆၶႃႈ။ ထီႉသွင် ၽိဝ်ၼိူဝ်ႉၼင်တိူဝ်းလီမႃး သိဝ်ၵေႃႈတိူဝ်းလူတ်းယွမ်းၼႆၶႃႈ။ ထီႉသၢမ်ၼႆႉၵေႃႈ ၸွႆႈလူတ်းယွမ်းတၢင်းပဵၼ်ၶႅၼ်ႇသႃႇတီႈႁူင်းလုၵ်ႈ လႄႈတင်းၶႅၼ်ႇသႃႇတီႈလင်းၶႆႇၼႆၶႃႈ။ ထီႉသီႇၼႆႉၵေႃႈ ၸွႆႈလူတ်းယွမ်းၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ် ၶဝ်ႁွင်ႉဝႃႈ သိတ်ႉၼႆၶႃႈၼေႃႈ တီႈၼႂ်းလင်းၶႆႇ မၢင်သႅၼ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၽွၼ်းတုမ်ႉယွၼ်ႈမၼ်းၼႆၶႃႈ။ ထီႉၼိုင်ႈၶႃႈ ၼမ်ႉၼၵ်းတူဝ်ၼႆႉ ၸၢင်ႈတိူဝ်းၼမ်မႃး မိူၼ်ၸိူင်ႉၼင်ႇမၢင်ၵေႃႉၼႆႉ ၵိၼ်ယဝ်ႉၵေႃႈတိူဝ်းပီးမႃးၼေႃႈ။ ထီႉသွင်ၼႆႉၵေႃႈ တွင်ႉၶူၼ်ႉၶႆႈႁၢၵ်ႈ ၸႂ်ပိတ်းၸႂ်ပွတ်း တေႃးသႃႉယႂ်ႇ လႄႈၸိူင်ႉၼႆၼေႃႈ မိူၼ်ၸိူင်ႉဝႃႈ ၸႂ်ပိတ်းၸႂ်ပွတ်း ၸႂ်လမ်ငၢႆႈၸိူင်ႉၼႆ။ ၶေႃႈထီႉသၢမ်ၼႆႉၵေႃႈ ၸၢင်ႈပဵၼ်လိမ်ႉလိူတ်ႈဢုတ်းတၼ်ၼႆၼႃႇ။ ဢၼ်ၼႆႉတႄႉၵေႃႈ တေပဵၼ်ၼႂ်းၵူၼ်းတီႈဢၼ်လူတ်ႇလႅၼ်းယႃႈ ဢမ်ႇၼၼ်ၵေႃႈ ၵူၼ်းဢၼ်ဢႃႇယု 35 ပီၶိုၼ်ႈၼိူဝ်ၸိူင်ႉၼႆဢေႃႈ။ ၵမ်းၼႆႉထီႉသီႇၶႃႈ သင်ၸိူင်ႉၼင်ႇဝႃႈ ၵိုတ်းလွင်ႈၵိၼ်ယႃႈႁႄႉၵင်ႈသၼ်ႇထေႇ ၵမ်းလဵဝ်ၼႆႉၵေႃႈ ၸၢင်ႈႁဵတ်းႁႂ်ႈႁူဝ်လိူၼ်ၼႆႉ မႃးဢမ်ႇမၢၼ်ႇလႆႈ မိူဝ်ႈတႄႇၵိုတ်းမၼ်း ႁဵတ်းၼႆဢေႃႈ။ ၼႆႉၵေႃႈပဵၼ်ၶေႃႈလီလႄႈတင်းၶေႃႈယုပ်ႈယွမ်းၼႆၶႃႈ။ ၽူႈလႂ်ၽႂ်သမ်ႉၵိုင်ႇလီလႆႈၵိူဝ်းၵုမ်ႇတီႈမေႃယႃလႃႇ ပေႃးဝႃႈၼႆၸိုင် ၶေႃႈထီႉၼိုင်ႈ ၵူၼ်းတီႈဢၼ်မီးဝႆႉတၢင်းပဵၼ်ၸပ်းတူဝ် မိူၼ်ၸိူင်ႉၼင်ႇ တၢင်းပဵၼ်ယဵဝ်ႈဝၢၼ် တၢင်းပဵၼ်လိူတ်ႈသုင် တၢင်းပဵၼ်ၶႆမၼ်းသုင်ၶႃႈ။ သွင် ၵူၼ်းတီႈဢၼ်မီးပိုၼ်းၵဵဝ်ႇၵပ်းလူၺ်ႈလွင်ႈ လွတ်ႇလိူတ်ႈဢွၵ်းဢေႃ ဢမ်ႇၼၼ်ၵေႃႈ ႁူဝ်ၸႂ် လွတ်ႇလိူတ်ႈႁူဝ်ၸႂ်။ ထီႉသၢမ် ၵူၼ်းတီႈဢၼ်လူတ်ႇလႅၼ်းယႃႈယူႇတႃႇသေႇ။ ထီႉသီႇ ၵူၼ်းဢၼ်မီးပိုၼ်း မိူၼ်ၸိူင်ႉဝႃႈ ပဵၼ်တၢင်းပဵၼ်ၶႅၼ်ႇသႃႇတဝ်ႈၼူမ်း ဢမ်ႇၼၼ်ၵေႃႈ ၶႅၼ်ႇသႃႇၵဵဝ်ႇၵပ်းလွင်ႈႁေႃႇမူၼ်း လႄႈၸိူဝ်းၼႆႉ ႁဵတ်းၼႆဢေႃႈ။ ပေႃးဝႃႈၵိၼ်ယႃႈႁႄႉၵင်ႈသၼ်ႇထေႇၵႂႃႇႁိုင်ႁိုင် ပေႃးဝႃႈၼႆၸိုင် မီးတိုဝ်ႉတၢင်းၸၢင်ႈပဵၼ်တၢင်းပဵၼ်ၶႅၼ်ႇသႃႇတဝ်ႈၼူမ်းႁႃႉၼႆ လၢႆၵေႃႉၵေႃႈ မီးၵႂၢမ်းထၢမ်ႁဵတ်းၸိူင်ႉၼႆၶႃႈၼႃႇ။ ၵဵဝ်ႇၵပ်းလွင်ႈၼႆႉ တၢင်းၾၢႆႇမေႃယႃၶဝ်တႄႉၵေႃႈလၢတ်ႈဝႃႈ ၵၢၼ်တီႈၸႂ်ႉယႃႈႁႄႉၵင်ႈသၼ်ႇထေႇ ၵိၼ်ယႃႈၶူမ်းမူင်းႁိုင်လၢႆပီၼၼ်ႉၶႃႈ မၼ်းၵေႃႈၸၢင်ႈမီးတိုဝ်ႉတၢင်းပဵၼ်လႆႈတၢင်းပဵၼ်ၶႅၼ်ႇသႃႇ လိူဝ်သေၵူၼ်းယူႇယူႇၼႆႉ ဢိတ်းဢွတ်းႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ပေႃးဝႃႈဝၼ်းၼိုင်ႈ ဢမ်ႇၵိၼ်ယဝ်ႉၼႆတႄႉၵေႃႈ တိုဝ်ႉတၢင်းဢၼ်ၸၢင်ႈပဵၼ်ၼႆႉၵေႃႈ မၼ်းၵေႃႈတေၸၢင်ႈလူတ်းယွမ်းၵႂႃႇၼႆၶႃႈ။ လႄႈသင်ဝႃႈၶၢဝ်းတၢင်း 5 ပီ 10 ပီ ဢမ်ႇၵိၼ်ၼႆၵေႃႈ တိုဝ်ႉတၢင်းဢၼ်တေပဵၼ်ၶႅၼ်ႇသႃႇတဝ်ႈၼူမ်းၼၼ်ႉၵေႃႈ တေဢမ်ႇမီးယဝ်ႉၼၼ်ႉၶႃႈၼႃႇၼေႃႈ။ တေမိူၼ်ၸိူင်ႉၼင်ႇၵူၼ်းယူႇယူႇ ၸိူင်ႉၼၼ်ၵႂႃႇႁဵတ်းၼႆဢေႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ထႅင်ႈဝႃႈ သင်ဝႃႈၵိုတ်းယႃႈႁႄႉၵင်ႈသၼ်ႇထေႇမႃးႁိုင် မိူၼ်ၸိူင်ႉၼင်ႇဝႃႈ မၢင်ၵေႃႉၼႆႉ ၵိၼ် ၵိၼ် ၵိၼ်ႁႅဝ်ၵေႃႈ ယူႇယူႇၵေႃႈ ဢမ်ႇၵိၼ်ယဝ်ႉၼႆ ၸွင်ႇတေမီးၽွၼ်းတုမ်ႉယွၼ်ႈၼႆၶႃႈၼေႃႈ။ ဢၼ်ၼႆႉ မေႃယႃၶဝ်ၵေႃႈလၢတ်ႈဝႃႈ မိူဝ်ႈတႄႇမၼ်းၶႃႈၼေႃႈ မၢင်ၵေႃႉၵူၺ်းၶႃႈၼႃႇ ဢၼ်တေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈၵေႃႈ မိူၼ်ၼင်ႇႁူဝ်လိူၼ်မႃး ဢမ်ႇမၢၼ်ႇႁဵတ်းၼႆ မၢင်ၵေႃႉၵေႃႈ သိဝ်တိူဝ်းၼမ်မႃး ႁဵတ်းၸိူင်ႉၼႆၵူၺ်းၼႆဢေႃႈ။ ၵူၺ်းၵႃႈ ပေႃးဝႃႈၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ 2 ထိုင် 3 လိူၼ်တႄႉၵေႃႈ မၼ်းၵေႃႈၶိုၼ်းမိူၼ်ပၵ်းၵဝ်ႇပိူင်ၵဝ်ႇၵူၺ်း ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ လၢႆၵေႃႉၵေႃႈ မီးၵႂၢမ်းထၢမ်ထႅင်ႈဝႃႈ ပေႃးဝႃႈၵိၼ်ယႃႈႁႄႉၵင်ႈသၼ်ႇထေႇႁိုင်ႁိုင်ၼႆ ၸၢင်ႈပဵၼ်မၼ်ၼႆ ၸႂ်ႈတႄႉယူႇႁႃႉၼႆ ဢၼ်ၼႆႉ မေႃယႃၶဝ်လၢတ်ႈဝႃႈ ဢမ်ႇၸႂ်ႈတႄႉၼႆၶႃႈဝႃႈ။ ယႃႈႁႄႉၵင်ႈသၼ်ႇထေႇဢၼ်ဝႃႈၼႆႉ ဢမ်ႇႁဵတ်းႁႂ်ႈၵူၼ်းပဵၼ်မၼ်လႆႈၼေႃႈ။ ဝၢႆးလင်သေ ဢမ်ႇၵိၼ်ယႃႈယဝ်ႉၼႆၵေႃႈ ၸၢင်ႈပႃးတွင်ႉလႆႈ မိူၼ်ပၵ်းၵဝ်ႇပိူင်ၵဝ်ႇၵူၺ်းၼႆၶႃႈ။ လိူဝ်သေဝႃႈ ၵူၼ်းမၢင်ၵေႃႉတီႈဢၼ်မီးဝႆႉ မီးလုၵ်ႈယၢပ်ႇ မၢင်ၵေႃႉၼႆႉတႄႉၵေႃႈ တိုၼ်းဝႃႈ ၸပ်းတွင်ႉ ဢမ်ႇၸပ်းတွင်ႉၼၼ်ႉၼေႃႈ မီးလုၵ်ႈယၢပ်ႇၼႆၼၼ်ႉၵူၺ်း။ ပေႃးပဵၼ်ၵူၼ်းယူႇယူႇတႄႉၵေႃႈ မၼ်းၵေႃႈမီးလွင်ႈတိူဝ်ႉၶိုၵ်ႉဢီႈသင်ၼႆၶႃႈဢေႃႈ။ ၶေႃႈတွပ်ႇႁူမ်ႁူမ်ယဝ်ႉ မေႃယႃၶဝ်လၢတ်ႈဝႃႈ လွင်ႈၵိၼ်ယႃႈႁႄႉၵင်ႈသၼ်ႇထေႇ ၶၢဝ်းတၢင်းႁိုင်ဢၼ်ဝႃႈၼၼ်ႉ မၼ်းၵေႃႈဢမ်ႇၸႂ်ႈလႄႈဝႃႈ တေၸၢင်ႈပဵၼ်ၽေးတေႃႇၵူၼ်းၵူႈၵေႃႉၵမ်းသိုဝ်ႈ သင်ဝႃႈၵိၼ်ထုၵ်ႇမႅၼ်ႈလွၵ်းလၢႆးမၼ်း ပေႃးယဝ်ႉၵေႃႈ ဢၼ်လႂ်တီႈဢမ်ႇပွင်ႇႁႃႉသင်ႁႃႉၼႆၵေႃႈ ၵိူဝ်းၵုမ်ထၢမ်တင်းမေႃယႃၶဝ်ယူႇတႃႇသေႇ ပေႃးယဝ်ႉၵေႃႈ မေႃလိူၵ်ႈသႅၼ်းယႃႈတီႈဢၼ်ၵိုင်ႇငၢမ်ႇလႄႈ ထုၵ်ႇမႅၼ်ႈၸွမ်းတူဝ်ၵူၼ်းၼႆၶႃႈၼေႃႈ။ ႁဵတ်းသင်ၼႆ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၵေႃႈ တေမႅၼ်ႈတင်းယႃႈသႅၼ်းၼႆႉ မၢင်ၵေႃႉၵေႃႈ ဢမ်ႇမႅၼ်ႈတင်းယႃႈသႅၼ်းၼႆႉ။ ပေႃးဝႃႈမေႃလိူၵ်ႈယႃႈတီႈဢၼ်မႅၼ်ႈၸွမ်းလိူတ်ႈလူမ်းတူဝ်ၸဝ်ႈၵဝ်ႇတႄႉၵေႃႈ မၼ်းၵေႃႈတေဢမ်ႇပေႃးမီးလွင်ႈတိူဝ်ႉၶိုၵ်ႉဢီႈသင်ၼႆၶႃႈဢေႃႈ။ ၵူၺ်းၵႃႈဝႃႈ မၢင်ၵေႃႉတီႈဝႃႈၵိၼ်ၵႂႃႇယဝ်ႉ မီးၾၢင်ႁၢင်ႈတီႈပႅၵ်ႇပိူင်ႈ မိူၼ်ၸိူင်ႉၼင်ႇဝႃႈ ႁူဝ်ၸဵပ်းၼႃႇ ႁိူဝ်ႉငၢႆႈ ၸဵပ်းၼႃႈဢူၵ်း ဢမ်ႇၼၼ်ၵေႃႈ လိူတ်ႈဢွၵ်ႇမႃးပႅၵ်ႇပႅၵ်ႇပိူင်ႈပိူင်ႈၼႆၼၼ်ႉတႄႉၵေႃႈ ၵိုင်ႇလီလႆႈၵႂႃႇႁူပ်ႉထူပ်းမေႃယႃယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉႁူင်းယႃၽယႃးထႆး 2 တၢင်ႇဝႆႉၼႆၶႃႈဢေႃႈ။ ၼႆႉၵေႃႈ လႆႈႁၼ်တၢင်းၾၢႆႇမေႃယႃၶဝ် လႆႈမႃးပၼ်တၢင်းပိုၼ်ၽၢဝ်ႇၼႆသေ လႆႈဢဝ်မႃးသိုပ်ႇပိုၼ်ၽႄႈၼႄပၼ်ပီႈၼွင်ႉၶႃႈၵႂႃႇၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၶေႃႈလႂ်တွၼ်ႈလႂ် တေဢမ်ႇတႅၵ်ႇလႅင်းၵေႃႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ ဢၼ်လႂ်တီႈၶႃႈႁူႉၼႆၵေႃႈ တေလၢတ်ႈၼႄပၼ်ၼႆၶႃႈၼေႃႈ။ ဢၼ်လႂ်တီႈဢမ်ႇႁူႉၵေႃႈ တေၵႂႃႇႁႃၶေႃႈမုၼ်းသေၵေႃႈ မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။